သိုၵ်း MNDAA ၵူဝ်းၵၢင်ႉ လိုပ်ႈႁေႃႈသိုၵ်းၶူဝ်းၶဵဝ် ၶိုၼ်ႈၵႃး 30 ပၢႆ ဢၼ်ပႂ်ႉၵဵပ်းၶွၼ်ႇတီႈ ၸွမ်းၶႅပ်းပဵင်း ဝၢၼ်ႈပုင်းထုၼ် တၢင်းလႃႈသဵဝ်ႈၼႆႉၼေႃႈ၊ ၸွမ်းၶႅပ်းပဵင်းၼၼ်ႉၼႃႇ။ ၵမ်းၼႆႉ ႁေႃႈလိုပ်ႈၵႂႃႇၵေႃႈ မတ်ႉၸွၵ်းၶိုၼ်ႈၵႂႃႇၵႂႃႇမူတ်းမူတ်း။ ၵမ်းၼႆႉ ၶဝ်ၵပ်းသိုပ်ႇၵႂႃႇ ၸဝ်ႈငဝ်းၾႃႉ ယၢင်ႇၸိူဝ်းၼႆႉ ၵပ်းသိုပ်ႇ ဢၼ်ပဵၼ်ႁူဝ်ၼႃႈၶဝ်ၼၼ်ႉ ၵပ်းသိုပ်ႇႁႂ်ႈပွႆႇပၼ်ၼႆ သိုၵ်းၶူဝ်းၶဵဝ်ၵေႃႈ ဢမ်ႇပွႆႇ ၵႂႃႇဝႆႉၵႃႈလႂ်ၵေႃႈ ဢမ်ႇႁူႉၼႆ ၵေႃႈလႆႈသွၵ်ႈႁႃတူဝ်ယူႇၼႆ။ ဢၼ်ၼႆႉၶႃႈၼႃႇ ဢၼ်ၼႆႉ ၶၢဝ်ႇမႃးၸၢၵ်ႇၶၢဝ်ႇ လိူၼ်လႅင်းမိူင်းယႂ်ႇမႃးၼႃႇ။ ဢၼ်ၼႆႉ မၼ်းလီၸႂ်လႄႈ ဝႃႈၸႂ်လႄႈ မၼ်းလီဢၢႆပိူၼ်ႈၵႄႈႁႃႉၼႃႇ ႁဝ်းပဵၼ်သိုၵ်းတႆးၼႆႉ။ ဝႃႈလႄႈ ဝၢၼ်ႈမိူင်းႁဝ်း မိူင်းတႆးၼႆႉ သူၵေႃႈ သူၶႅၼ်တေႃႇတႆး ပဵၼ်ၸႂ်ၵႅၵ်ႉၵႅၵ်ႉငႅၵ်ႉငႅၵ်ႉ။ ၶႅၼ်တေႃႇတႆး ပေႃးတႆးႁဝ်းတႄႉ ဢမ်ႇလႆႈႁဵတ်းၵႂႃႇၵဵပ်းၶွၼ်ႇဢႃႈ။ ၵူၼ်းပႆလႆႈႁၢပ်ႇသွင်မႃႇသွင်တၢင်း ၼႃႈတီႈပွတ်းႁွင်ႇ သူၵေႃႈ ၵုမ်းၶိုင်ပွတ်းၸၢၼ်းလႄႈ ႁဝ်းတေၵုမ်းၶိုင်ပွတ်း ၵုမ်းထိင်းတၢင်းပွတ်းႁွင်ႇၼႆႉၵႂႃႇၼႆလႃႈ။ ၵမ်းၼႆႉ လိုပ်ႈၶူဝ်းလၢႆးၵႂႃႇ ဢွၼ်ပိူၼ်ႈမႃး လိုပ်ႈပႅတ်ႈၶူဝ်းလၢႆးၼႂ်း FPNCC လိုပ်ႈပႅတ်ႈၶူဝ်းလၢႆးၵႂႃႇ ၸဵင်ႇၸဵင်ႇ တင်းပလွင် တင်းယၢင်ႇလဵဝ်လႄႈ ပလွင်ၵေႃႈလိုပ်ႈဢႃႈၼႃႇ ယူႇၵႃႈလႂ်ၵေႃႈ ဢမ်ႇၶႂ်ႈလႆႈ။ တေဢမ်ႇလႆႈမီးၶူဝ်းၶဵဝ် ႁၢမ်ႈၵူၼ်းမိူင်းဝႃႈ ယႃႇပေဢဝ်ယၢင်ႇယၢင်ႇပၼ်သိုၵ်းၶူဝ်းၶဵဝ် ယႃႇပေသႂ်ႇၶွၼ်ႇ ယႃႇပေသႂ်ႇ ဢဝ်ယၢင်ႇပၼ် ယႃႇပေၸွႆႈလိူဝ်ၶဝ် ဝႃႈၼႆၼႆၵေႃႈ တၢင်းပလွင်ၵေႃႈ မိပ်ႇထႅင်ႈၼႆၵေႃႈ ၵမ်းၼႆႉသမ်ႉ ၸၢင်ႈၵဝ်ႈၵၢင်ႉၵေႃႈ လိုပ်ႈထႅင်ႈ မတ်ႉမတ်ႉၸွၵ်းၸွၵ်း ပေႃႉပေႃႉထုပ်ႉထုပ်ႉ ပေႃးတႆးၵေႃႈၼႆႉ ႁၢဝ်ႈပေႇၸႂ် ႁၢႆႉပေႇၸႂ် ယူႇၼိူဝ်ႁိူဝ်းၼိူဝ်လွႆ ၼိူဝ်ၽိူၼ်ၼိူဝ်ၶိူဝ်း တိုၵ်ႉလမ်းယိုဝ်းလမ်းၽၼ်းဢဝ်ၼႆႉ ဝူၼ်ႉဢဝ်တူၺ်းလႄႈ တၢင်းႁဵတ်းႁဝ်းဝၼ်းမိူဝ်ႈၼႆႉဝႃႈ ၵူၼ်းမိူင်းႁဝ်းၼႆႉ ပၼ်ႁႅင်းႁဝ်းႁႃႉ ပိူၼ်ႈပၼ်ႁႅင်းႁဝ်းယူႇ ၵူၺ်းၵႃႈ လၢႆးႁဵတ်းႁဝ်းၼၼ်ႉယဝ်ႉ မၼ်းၸႂ်ႈလၢႆးႁဵတ်း မၼ်းပဵၼ်ႁဝ်းႁဵတ်းတင်းတူဝ်ႁဝ်း ၸုမ်းႁဝ်းၵူၺ်း ႁဝ်းႁဵတ်းႁႂ်ႈပေႃး ၵူၼ်းဝႃႈၵူၼ်းၼၼ်ႉ ၵူၼ်းမိူင်းႁဝ်းတႄႉ ႁဝ်းၵေႃႈ ၶိုတ်းဢဝ် တဵၵ်းဢဝ် ငႅၼ်းဢဝ်ၼေႃႈ လႃႇဢဝ် ပွင်ႉဢဝ် ၵမ်းၼႆႉ ပေႃးဝႃႈပိူၼ်ႈၼႆႉ ပေႃးဝႃႈပဵၼ်ၶိူဝ်းတႆးၵၼ်ၼႆသမ်ႉ ဢဝ်လၢႆးၵျၢမ်းၼႆႉ သိုပ်ႇတိုၵ်းတေႃးၵႂႃႇ သိုပ်ႇႁဵတ်းသၢင်ႈၵႂႃႇ ႁႂ်ႈၵူၼ်းမိူင်းႁဝ်းလီဢိမ်ႇလီၸႃႉၼႃႇ။ ဢၼ်ပိူၼ်ႈပၼ်ႁႅင်းပၼ်ယၢင်ႇႁဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ တၢင်းႁဵတ်းႁဝ်းၼႆႉၵူၺ်း မၼ်းၸႂ်ႈတၢင်းႁဵတ်း မၼ်းၸႂ်ႈဝႃႈပိူၼ်ႈႁဵတ်းပဵၼ် ၵူၼ်းမိူင်းပိူၼ်ႈႁၼ် ပိူၼ်ႈႁူႉ ပိူၼ်ႈႁၼ် ပိူၼ်ႈၵေႃႈမွၵ်ႇၵၼ်မူတ်း။ တေႃႈလဵဝ်ၼႆႉ မၼ်းမိူၼ်ၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉ ၽႃႇပုတွႆႇႁွၵ်ႈၼႆႉ ၼႂ်းလိၵ်ႈၼႂ်းယၢင်ႇၼႆႉ လူး မိူဝ်ႈပၢၼ်ၶုၼ်သႃႇၸိူဝ်းၼႆႉၼႃႇ ႁႂ်ႈလႆႈတူၺ်းမိူၼ်တေႃႈလဵဝ်ၼႆႉ မီး ၵွပ်ႈပိူဝ်ႈၵၢၼ်ပၢၼ်တေႃႈလဵဝ်ၼႆႉ ၽႂ်ႁဵတ်းလီ ၸုမ်းလႂ်ႁဵတ်းလီၼႆႉ မၼ်းတေဢွၵ်ႇမၼ်းမူတ်းဢႃႈ။ မၼ်းတေၼႄ မၼ်းတေမွၵ်ႇၵၼ်ၼႆႉ သူပ်းတေႃႇသူပ်းၵေႃႈ မၼ်းၵေႃႈဝႆးၼႃႇ တေႃႈလဵဝ်ၼႆႉ။ ႁဝ်းၶႂ်ႈမွၵ်ႇၼႄသူဝႃႈ သင်ႁဝ်းႁူမ်ႈမိုဝ်းၵၼ်ႁေ ပဵၼ်သိုၵ်းတႆး ပဵၼ်ၸုမ်းလဵဝ်ၵၼ်ႁေၼႆတႄႉ မၼ်းမီးၽႂ်လေႃႇ ၸုမ်းလႂ်ၸိူဝ်းၼႆႉ သူၵေႃႈဢမ်ႇၺႃးလိုပ်ႈ။ မီးယၢင်ႇၵေႃႈ ႁူဝ်ႁႃၸႂ်သိုၵ်းမိူဝ်းၸွႆႈၵၼ် သူၵေႃႈမႃးၸွႆႈၵၼ်ၼႆ ပိူၼ်ႈႁဵတ်းႁႂ်ႈႁဝ်းၼႆႉ ပိူၼ်ႈႁတ်းႁႅင်း ဝၼ်းမိူဝ်ႈၼႆႉ ပိူၼ်ႈထၢင်ႇလိၵ်ႈတႆးႁဝ်းၼႆႉ ပိူၼ်ႈၶႂ်ႈယဵပ်ႇၶၢမ်ႈႁူဝ်ၵၼ် ၸွမ်ပိဝ်တႆး ပိူၼ်ႈလိုဝ်ႈၵဝ်ႇ တၢင်းၶဝ်ႈဝဵင်းလႃႈသဵဝ်ႈ တၢင်းၶဝ်ႈၼမ်ႉၶမ်း ႁၼ်ၼၼ်ႉၼႃႇ ၸွမ်ပိဝ် ပလွင်တဵမ်မႃးသဵင်ႈမူတ်းယဝ်ႉလူး။ သူဢမ်ႇႁတ်းတၵ်ႉသဵင်လႃႇ ဝၼ်းမိူဝ်ႈၼႆႉ။ ပေႃးပဵၼ်ႁဝ်းၵၼ်ၵေႃႈ ပေႉႁၢႆႉၼႃႇ မိူဝ်ႈတၢင်းၶဝ်ႈဝဵင်းၼမ်ႉၶမ်း ၵႂႃႇတူၺ်းလႆႈတီႈၶူဝ်ၼၼ်ႉ ဝၼ်းလၢႆးပဵၼ်ဝၼ်းတၢင်းၶဝ်ႈဝၢၼ်ႈၶဝ်ႈဝဵင်း ပိူၼ်ႈသၢင်ႈၵိၼ်ႁဝ်း ဝၼ်းၵႃႈၼႆႉၼႆႉ တၢၼ်ႇၼႆႉႁူႉတူဝ်ယဝ်ႉ ၼႂ်းၽႄႈ ၼႂ်း FPNCC မၼ်းပၼ်ၽွၼ်းလီမူတ်းတႃႇႁဝ်း ဢၼ်ၼၼ်ႉ မၼ်းပႆႇႁဵတ်းႁႂ်ႈပိူၼ်ႈမႃးသိၵ်ႇဢဝ်မိူင်းတႆး ယႃႉမိူင်းတႆးၼႆႉ ပွတ်းႁွင်ႇၼႆႉ ယူႇဢမ်ႇၶႂ်ႈလႆႈၼႃႇ ၵမ်းၼႆႉ။ သမ်ႉတေမႃးယၢင်ႇပွတ်းၸၢၼ်း မႃးၽိုတ်ႉပွတ်းၸၢၼ်း ၼႃႈတီႈႁဝ်းၼႆႉ ႁဝ်းဢၢႆႈတေၵုမ်းထိင်းပွတ်းႁွင်ႇၼႆႉ ၸႃႉ ႁဝ်းယၢမ်ႈလၢတ်ႈဝႆႉလူး မိူဝ်ႈၼၼ်ႉ ၵူၼ်းလူင်ၼိုင်ႈၵေႃႉၼႆႉ လၢတ်ႈၵႂၢမ်းသင် တွင်းတူဝ်ၵဝ်ႇၼႃႇ ၸဝ်ႈသူႉၼႃႇ ႁဝ်းတေဝႃႈၼႆ။ လၢႆးႁဵတ်းဝၼ်းမိူဝ်ႈၼႆႉၼႆႉ ၵူၼ်းၶိူဝ်းတႆးႁဝ်းၼႆႉ လီမိူဝ်ႈလီၸၢၼ်းႁႅင်းလႃႇၼႆႉ သိုၵ်းတႆးႁဝ်းမၼ်းဢူၼ်ႈဢွၼ်ႇတေႃႇပိူၼ်ႈ ႁဝ်းၶႅင်တေႃႇၵၼ် ဢူၼ်ႈဢွၼ်ႇတေႃႇတပ်ႉသိုၵ်းပိူၼ်ႈ ၶိူဝ်းပိူၼ်ႈ ပိူၼ်ႈႁဵတ်းသင်ႁဝ်းၵေႃႈ ႁဝ်းယွမ်းပိူၼ်ႈ ယွမ်းႁဝ်း ပိူၼ်ႈပေႃးဢမ်ႇသၢင်ႈၵိၼ်ႁဝ်းၼႃႇ ပိူၼ်ႈၶၢမ်ႈႁူဝ်ၵျွၵ်ႉၵျွၵ်ႉမႃးၵၼ်ၼႃႇ ပိူၼ်ႈမၢတ်ႈႁဝ်း ဢမ်ႇၸႂ်ႈ ပိူၼ်ႈမၢတ်ႈႁဝ်း မိူၼ်ၼၼ် မီးၵွင်ႈမီးႁႅၼ်းဢႃႈ။ ဢၼ်ၼႆႉပဵၼ်လၢႆးႁဵတ်း တီႈပၢႆးဝူၼ်ႉႁဝ်း ပၢႆးႁဵတ်းတီႈတူၵ်းသုမ်းပိူၼ်ႈဢႃႈ။ ဢုပ်ႇသင်ၵေႃႈယဝ်ႉ တူၵ်းသုမ်းပိူၼ်ႈ ပေႃးလႆႈၼႆႉ ပေႃးလွင်ႈယွၼ်းဢႃႈ ၼႂ်း 12 ၸႄႈဝဵင်းၼၼ်ႉ တေႃႈလဵဝ်ၼႆႉ တေႃႈလဵဝ် မိူင်းယႂ်ႇၵျွၵ်ႉမႄး တေဢဝ်ပႃးၶႃႈၼႃႇ မူတ်းလႄႈလႃႈ။ ဢၼ်ၼႆႉပဵၼ် ဢၼ်ၶဝ်ယွၼ်းၵွၼ်ႇၼႃႇ တေလႆႈဢမ်ႇလႆႈ ႁဝ်းၵေႃႈဢမ်ႇႁူႉၼၼ်ႉတႄႉ။ ၶဝ်ႁတ်းယွၼ်းၼႃႇ ၶဝ်တိုၵ်းၶဝ်ဢုပ်ႇလႅဝ်းလူး တေႃႈလဵဝ်။ ဢၼ်ၼၼ်ႉတႄႉ ပဵၼ်ၶဝ်တေလႆႈဢမ်ႇလႆႈတႄႉ ဢမ်ႇႁူႉ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ ပိူၼ်ႈႁတ်းတၢင်ႇႁတ်းယွၼ်းႁႂ်ႈၼႆၼႆႉ မိူၼ်တင်းဝႃႈ ပိူၼ်ႈၶၢမ်ႈႁူဝ်သူ ၼႂ်းၸုမ်း SSPP ဝၢၼ်ႈႁႆးၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး မိူၼ်ပိူၼ်ႈသၢင်ႈၵိၼ်သူ ပိူၼ်ႈႁၼ်သူမီးၼႂ်းသၢႆတႃ ၵႃႈၵႃႈလႄႈ ပိူၼ်ႈလိုပ်ႈတိၵ်းတိၵ်း ႁဵတ်းသူဢမ်ႇတုမ်ႉတွပ်ႇ ဢမ်ႇတူဝ်ႈဢမ်ႇထဵင် ဢမ်ႇႁဵတ်းသင်ႁတ်းပိူၼ်ႈ ႁဵတ်းသင်ပေႃးတႆးၵၼ် ႁဵတ်းသင်မၼ်းၼႄႁႃတၢင်းၽိတ်းသႂ်ႇၵၼ် ဝၼ်းဝၼ်းၶိုၼ်းၶိုၼ်း ၼႄသႂ်ႇဢၼ်ၼႆႉ ၵမ်းမႃးၶူဝ်းလၢႆးၵေႃႈ ႁဵတ်းဢၼ်ၼႆႉ ဢမ်ႇလႆႈလွင်ႈလႆႈတႃၼႆႉ ႁဵတ်းသင်ႁဝ်းသမ်ႉမႃးႁူမ်ႈမိုဝ်းၵၼ်ၼႆႉ ဢုပ်ႇပႅတ်ႈၵေႃႈတိုၵ်း ၸွတ်ႇသိုၵ်းၵေႃႈ ၽွမ်ႉတႃႇသေႇၵေႃႈဝႃႈ ႁူမ်ႈမိုဝ်းၵၼ်ၼႆႉ ဢုပ်ႇၽွမ်ႉၶဝ်ႈမိူဝ်ႈလႂ် သူပဵၼ်ၵူၼ်းႁူဝ်ၵေႃႈလႆႈ ႁဝ်းပဵၼ်ၵူၼ်းၸွမ်းၵေႃႈလႆႈၼႆႉ ပေႃးႁဝ်းၽွမ်ႉၵၼ် ႁူမ်ႈၵၼ်လႆႈၼႃႇ ဢဝ်လႆႈပွၵ်ႈၼႃႇ မၼ်းပဵၼ်သင် ႁဵတ်းသင်ႁဝ်းႁူမ်ႈၵၼ်လႆႈ ဝၼ်းၼၼ်ႉ ဝၼ်းမိူဝ်ႈၼႆႉၼႆႉ ပိူၼ်ႈတဵၵ်းသင်ထႅင်ႈဢိတ်းၼိုင်ႈၵေႃႈ တေဢမ်ႇမီးယဝ်ႉၼႃႇ ပေႃးသူႁဵတ်းၼႆ တေသိုပ်ႇပဵၼ်ၸိူင်ႉၼႆၵေႃႈလီ ပိူၼ်ႈပေႉၵိၼ်လိုပ်ႈတၢင်းတၢင်းၼႆႉ ထႅင်ႈဢိတ်းၼႆႉ မၼ်းလႆႈၵႂႃႇယၢပ်ႇတီႈယူႇ ဢမ်ႇၸၢင်ႈယႂ်ႇလႄႈ မႃးၽိုတ်ႉယူႇပွတ်းၸၢၼ်း ပေႃးသိုၵ်းၶူဝ်းလၢႆးယူႇၼႂ်းႁူၺ်ႈၼႂ်းလွႆၼႆႉၵေႃႈ လမ်းယိုဝ်းလမ်းပႅတ်ႉလမ်းယွၼ်ႉ ဢဝ်ပိူၼ်ႈမႃးၼႆႉ ပိူၼ်ႈလၢႆႈ ပိူၼ်ႈႁဵတ်းၼိူဝ်ႁဝ်းၼႆႉ ပိူၼ်ႈဝၢင်းၽႅၼ်ၼိူဝ်ႁဝ်းၼႆႉ ႁဝ်းပေႃးလီႁူႉတူဝ်ယဝ်ႉ။ ၵူၼ်းလူင်ပဵၼ်တႆးၼၼ်ႉၼႃႇ မၼ်းၵေႃႈလီႁူႉတူဝ်ယဝ်ႉလူး။ ပိူၼ်ႈႁဵတ်းသင် ပိူၼ်ႈလႆႈသင် ပိူၼ်ႈၽွၼ်းလီသင် ပုၼ်ႈတႃႇႁဝ်း ႁဝ်းမီးၽွၼ်းလီပုၼ်ႈတႃႇပိူၼ်ႈ။ ပိူၼ်ႈၸႂ်ႉႁဝ်း ပိူၼ်ႈမိူဝ်ႈလႂ် ပိူၼ်ႈလွၵ်ႇၸႂ်ႉႁဝ်းၼႆၵေႃႈ ႁဝ်းၵေႃႈႁူႉလူး။ ပိူၼ်ႈၼႂ်းၸုမ်း SSPP SSA ပိူၼ်ႈ SSPP SSA ပိူၼ်ႈဢဝ်ႁဝ်းၶဝ်ႈၵႂႃႇၼႆႉ ပိူၼ်ႈႁဵတ်းသင်လႃႇ ပိူၼ်ႈဝၢင်းႁဵတ်းသင်လႃႇ ပိူၼ်ႈဢဝ်ႁဝ်းၶၢင်ႈႁိုဝ် ႁဝ်းပေႃးလႆႈႁူမ်ႈမိုဝ်းပိူၼ်ႈၼႆလႄႈ လိုပ်ႈပႅတ်ႈတႆးၵၼ်ၼႃႇ ပေႃးတႆးၵၼ် ၶူဝ်းလၢႆးမၼ်းယူႇလႄႈၵေႃႈ ၵမ်းၼႆႉ မၼ်းႁုပ်ႈဢဝ်ႁိုဝ်လႃႇၼႆႉ မၼ်းႁုပ်ႈတၢင်းလင်ဢဝ်လူး။ ဝၼ်းၼႆႉ သူယူႇၵႃႈလႂ်ၵေႃႈ ဢမ်ႇၶႂ်ႈလႆႈႁူႉတၢင်းပွတ်းႁွင်ႇ မူၼ်ႈတႄႉလႃႇ။ ထတ်းသၢင်တႄႉလႄႈ မၼ်းတေမႃးထၢႆႇမိူင်းၵိုင် ငမ်းငၢႆႈလႄႈ ၼႆဝႃႈ။ မၼ်းၼႆႉ ႁဝ်းငၢႆႈ ၵဵဝ်ႇၵပ်းႁဝ်းငၢႆႈဝႃႈၼႆ ႁဝ်းမႃးယူႇၵႃႈၼႆႈ ႁဝ်းမႃးယဵပ်ႇၵူႈတီႈ ၵႂႃႇလႆႈၵူႈတီႈၼႆႉ မၼ်းၸႂ်ႈၸိူင်ႉၼၼ်ၼႃႇ။ ထတ်းသၢင်တူၺ်းဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။ ႁႂ်ႈသူပွင်ႇၸႂ်ၵၼ်ၵွၼ်ႇၼေႃႈ။ ႁဝ်းၵေႃႈႁၼ် ႁဝ်းႁၼ်မိူဝ်ႈလႂ်ၵေႃႈ ၸႂ်ဢမ်ႇပေႃးလီၵၼ်။ တႄႉၵဵဝ်ႇၵပ်းၵူၼ်းမိူင်းတႆးႁဝ်း ၵူၼ်းၶိူဝ်းတႆးႁဝ်းၼေႃႈ။ တပ်ႉသိုၵ်းတႆးပိူၼ်ႈမႃးႁဵတ်းၼႆၼႆႉ မႃးမတ်ႉၸွၵ်းဢႃႇ 30 ပၢႆၵွင်ႈ တဵမ်မိုဝ်း ဢမ်ႇႁတ်းတၵ်ႉသဵင်ၼႆ ပၼ်ပိူၼ်ႈယွမ်း ပၼ်ပိူၼ်ႈ ၵဵပ်းပၼ်ၸွမ်းၶွင်ၸွမ်းပၼ်မၼ်းၼႆၼႃႇ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင်ဢိတ်း မႂ်ႇသုင်ၶႃႈ။